မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈ။ သြႃႇၶူးမိူင်းလီ တူၺ်းႁႅင်းထၢတ်ႈတူဝ်ၼပ်ႉ လၢတ်ႈလွင်ႈတူဝ်ၼပ်ႉ။ ႁႅင်းထၢတ်ႈတူဝ်ၼပ်ႉမိူဝ်ႈၼႆႉ ဢဝ်မႃးလၢတ်ႈၼၼ်ႉ ဢၼ်ႁႅင်းယႂ်ႇမၼ်း ပၼ်ပေႃႈမႄႈပီႈၼွင်ႉၶဝ်။ တူဝ်ၼပ်ႉဢၼ်မႃးပၼ်မိူဝ်ႈၼႆႉ ပဵၼ်တူဝ်ၼပ်ႉဢၼ်မီးပႃႇရမီႇ မီးဢမ်းၼၢတ်ႈ လၢတ်ႈသင်ၵေႃႈ ပိူၼ်ႈထွမ်ႇသူပ်းဢဝ်ၵႂၢမ်း။ ယဝ်ႉၵေႃႈ ပဵၼ်ၵူၼ်း ႁဵတ်းသင်ၵေႃႈ ပိူၼ်ႈၵျိူၵ်ႈ ၼႃႇ၊ ႁဵတ်းသင်ၵေႃႈ ပိူၼ်ႈၵျိူၵ်ႈ။ ၵွပ်ႈပိူဝ်ႈဝႃႈ လုၵ်ႈၼွင်ႉႁဵတ်းသင်ၵေႃႈယဝ်ႉ ပေႃႈလဵင်ႉၵေႃႈႁဵတ်းၸွမ်း ၼႃႇ၊ လုၵ်ႈၼွင်ႉႁဵတ်းသင်ၵေႃႈယဝ်ႉ ပေႃႈလဵင်ႉၵေႃႈႁဵတ်းၸွမ်း။ ဢမ်ႇဝႆႉတိၼ် ဢမ်ႇဝႆႉမိုဝ်း ဢမ်ႇၼိင်ႈ ဢမ်ႇတွၵ်ႇ ၼႃႇ၊ ဢမ်ႇၼိင်ႈ ဢမ်ႇတွၵ်ႇ ဢမ်ႇဝႆႉတိၼ် ဢမ်ႇဝႆႉမိုဝ်း။ လုၵ်ႈၼွင်ႉႁဵတ်းမဵဝ်းလႂ် ပေႃႈလဵင်ႉၵေႃႈႁဵတ်းမဵဝ်းၼၼ်ႉ၊ လုၵ်ႈလဵင်ႉၵိၼ်သင် ပေႃႈလဵင်ႉၵေႃႈၵိၼ်ၸိူင်ႉၼၼ်။ မၼ်းပဵၼ်တူဝ်ၼပ်ႉ ၽူႈဢွၼ်ႁူဝ် ၽူႈမီးပႃႇရမီႇ မီးဢမ်းၼၢတ်ႈ ၶဝ်ႈထိုင် လႆႈၸႂ်ၵူၼ်းယူႇၸွမ်း။ ၵမ်းၶႃႈ ထွမ်ႇလႆႈသဵင်ၵမ်း၊ ၸွင်ႇသဵင်ပႆႇမႃးၶႃႈ၊ ၶႃႈလၢတ်ႈတူၺ်းမိူဝ်ႈၵႆႈၼႆႉ ထွမ်ႇလႆႈၵမ်း။ ပဵၼ်ၵူၼ်း ၼႃႇ လုၵ်ႈၼွင်ႉႁဵတ်းသင်ၵေႃႈယဝ်ႉ ပေႃႈလဵင်ႉၵေႃႈႁဵတ်းၸွမ်း၊ ဢမ်ႇဝႆႉတိၼ် ဢမ်ႇဝႆႉမိုဝ်း ဢမ်ႇ ဢမ်ႇၼိင်ႈ ဢမ်ႇတွၵ်ႇ ၼႃႇ။ သျႄးပၼ်ယဝ်ႉၶႃႈ၊ ၶွပ်ႈၸႂ်ၶႃႈ။ တူဝ်ၼပ်ႉမႃးပၼ်မိူဝ်ႈၼႆႉ တူဝ်ၼပ်ႉ ၽူႈၼမ်း ၽူႈမီးပႃႇရမီႇ ၽူႈမီးဢမ်းၼၢတ်ႈ ၸႂ်ႉလႆႈၵူႈၵေႃႉ၊ ၵူၼ်းယိင်းၵေႃႈၸႂ်ႉလႆႈ ၵူၼ်းၸၢႆးၵေႃႈၸႂ်ႉလႆႈ။ ပေႃးဝႃႈ ပေႃးၵူၼ်းယိင်းၸႂ်ႉၵေႃႈ တေပဵၼ်မႄႈလဵင်ႉပိူၼ်ႈ၊ ပဵၼ်မႄႈယိင်းဢၼ်ႁႃငိုၼ်းၵျႃႉ၊ ပဵၼ်မႄႈယိင်းဢၼ်ႁဵတ်းၵၢၼ်ၵျႃႉ၊ ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းၵႅၼ်ႇၶႅင်။ ပေႃးၵူၼ်းယိင်းၸႂ်ႉၵေႃႈ၊ ပေႃးၵူၼ်းၸၢႆးၸႂ်ႉၵေႃႈ ပဵၼ်ၽူႈၸၢႆး ပဵၼ်ပေႃႈလဵင်ႉပိူၼ်ႈ ပဵၼ်ၽူႈၼမ်းပိူၼ်ႈ ပဵၼ်ၽူႈဢွၼ်ႁူဝ်ပိူၼ်ႈ ပဵၼ်ၽူႈဢွၼ်ႁူဝ်လီ ပဵၼ်ၽူႈၼမ်းလီ ပဵၼ်ပေႃႈလဵင်ႉလီ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၵူၼ်းၸႂ်ၵႂၢင်ႈ ၼႃႇ၊ ယဝ်ႉၵေႃႈ ဢမ်ႇၼိင်ႈ ဢမ်ႇတွၵ်ႇ ဢမ်ႇပေႉၵိၼ်ၽႂ်။ ပေႃးဝႃႈ ၽႂ်လႂ်ႁဵတ်းၵၢၼ်တီႈလႂ် မၼ်းၵေႃႈၵႂႃႇႁဵတ်းၸွမ်းတီႈၼၼ်ႈ ၼႃႇ။ မၼ်းပဵၼ်တူဝ်ၼပ်ႉဢၼ် ဢဝ်တူဝ်ၸဝ်ႈၵဝ်ႇ ၶၢမ်ႇႁိူဝ်ႉ ၶၢမ်ႇယၢပ်ႇ ၸွမ်းၵူၼ်းပႃႈတႂ်ႈလႆႈ လုၵ်ႈၼွင်ႉလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉဢၼ်ၼႆႉ လႆႈဝႃႈ ပေႃႈသြႃႇၵျိူၵ်ႈလႄႈ ဢဝ်မႃးပၼ်။ ပေႃးဝႃႈ ပေႃးမၼ်းမီးတူဝ်ၵဝ်ႈလၢႆလၢႆ မၼ်းတေသင်ႇဢဝ်ယၢင်ႇလဵဝ်။ ပေႃးမီးတူဝ်ႁူၵ်းလၢႆလၢႆ မၼ်းၵေႃႈတေသင်ႇယၢင်ႇလဵဝ် ၼႃႇ။ ပေႃးမီး 56 65 မၼ်းၵေႃႈတေၼင်ႈၼိူဝ်ၵလၢတ်ႈထႅင်ႇႁေ ၼင်ႈၼိူဝ်တၢင်ႇၼင်ႈႁေ ဢဝ်ၼိဝ်ႉၸီႉ ၸီႉဢဝ် ၸီႉဢဝ် ၼႃႇ။ တႄႇဝႃႈ ဢၼ်ၼၼ်ႉ ပေႃႈသြႃႇဢဝ်မႃးလၢတ်ႈ၊ ပေႃႈသြႃႇဢဝ်မႃးတူဝ်ၼပ်ႉဢၼ် ၵူၼ်းၵေႃႉလႂ် ၸႂ်ႉတိုဝ်းၵေႃႈ ပဵၼ်ၵူၼ်း ၸွႆႈလုၵ်ႈၼွင်ႉတပႄး ႁဵတ်းၵၢၼ်ႁဵတ်းငၢၼ်း။ ပေႃးလုၵ်ႈၼွင်ႉႁဵတ်းၼႂ်းၽူၼ် မၼ်းၵေႃႈႁဵတ်းၼႂ်းၽူၼ်၊ ပေႃးလုၵ်ႈၼွင်ႉႁဵတ်းၼႂ်းလႅတ်ႇ မၼ်းၵေႃႈႁဵတ်းၼႂ်းလႅတ်ႇ၊ ပေႃးလုၵ်ႈၼွင်ႉၵိၼ်သင် မၼ်းၵေႃႈၵိၼ်ၸိူင်ႉၼၼ်။ ယူႇၸွမ်းၵၼ် မိူၼ်ပီႈမိူၼ်ၼွင်ႉ၊ ယူႇၸွမ်းၵၼ် ႁူဝ်ဝႃႇပဵင်းၵၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းၵျေႃႇၸႂ်သိူဝ်းၸႂ်လႄႈ ဢဝ်မႃးပၼ် တူဝ်ၼပ်ႉ ၽူႈၼမ်း ၽူႈဢွၼ်ႁူဝ် ၽူႈမီးပႃႇရမီႇ မီးဢမ်းၼၢတ်ႈ ၵူၺ်းၵႃႈပဵၼ်ၵူၼ်း ၶဝ်ႈထိုင်လႆႈ ၶဝ်ႈထိုင်လႆႈ။ ၽူႈၼမ်းမၢင်ၵေႃႉ ၽူႈၼမ်း မၢင်တူဝ်တူဝ်ၼႆႉ ၶဝ်ႈထိုင်ဢမ်ႇလႆႈ။ တႃႇတေၶဝ်ႈထိုင်တူဝ်ၶဝ်ၼႆႉ ဢမ်ႇလႆႈလႃးလႃး။ ၵွပ်ႈပိူဝ်ႈဝႃႈ ၶဝ်မီးမႃႇၼ ဢတ်ႉတတူဝ်ၵဝ်ႇ ႁႅင်းယႂ်ႇ ဢမ်ႇပၼ်ၽႂ်ၶဝ်ႈၸမ် လႄႈ ပဵၼ်ပေႃႈလဵင်ႉၵေႃႈ ပဵၼ်ပေႃႈလဵင်ႉဢၼ် ပေႃးလုၵ်ႈၼွင်ႉတေၶဝ်ႈၸူးၵေႃႈ လႆႈၵႂႃႇၸုၵ်းပႂ်ႉၼႃႈႁိူၼ်းႁေ လၢတ်ႈၵူၼ်းယၢမ်းဝႃႈ ပေႃႈလဵင်ႉႁဝ်းၸွင်ႇယူႇႁႃႉ၊ ၶႃႈၶႂ်ႈထူပ်းပေႃႈလဵင်ႉႁဝ်းၼႆ။ ၵူၼ်းပႂ်ႉၽၵ်းတူၵေႃႈ တေဝႃႈ ၵမ်းပႂ်ႉၵမ်းၼႃႈ၊ ၶႃႈၵႂႃႇထူၺ်ႈ ၶႃႈၵႂႃႇသူင်ႇၶၢဝ်ႇၵွၼ်ႇ။ ပေႃးၶႃႈၵႂႃႇသူင်ႇၶၢဝ်ႇ ၵမ်းၶႃႈၶိုၼ်းမႃးလၢတ်ႈ။ မီးၵူၼ်းလၢႆးငၢၼ်း မီးၵူၼ်းသူင်ႇၶၢဝ်ႇ မီးၵူၼ်းယွၼ်းဢၶႂၢင်ႉၼႃႇ ပေႃႈလဵင်ႉမၢင်ၵေႃႉ မၼ်းၵေႃႈဢမ်ႇၸႂ်ႈၵူႈၵေႃႉၵေႃႈၼႃႇ။ ႁဝ်းဝႃႈ တူဝ်ၼပ်ႉတူဝ်ၼႆႉ မၼ်းပဵၼ်တူဝ်ၼပ်ႉဢၼ် ပေႃးလုၵ်ႈလဵင်ႉမႃးၼႆၵေႃႈ မႃးႁူပ်ႉႁူဝ်တူဝ်ၵမ်းလဵဝ် မၼ်းၵေႃႈလၢတ်ႈတေႃႇလုၵ်ႈလဵင်ႉဝႃႈ မိူဝ်ႈၼႆႉမႃး မီးၼႃႈၵၢၼ်ၸိူင်ႉႁိုဝ် မိူဝ်ႈၼႆႉမႃးလႄႇ၊ မိူဝ်ႈၼႆႉမီးလွင်ႈၸိူင်ႉႁိုဝ်ၶႃႈၼႆႉ မႃးလႄႇထိုင်ႁိူၼ်းႁႃႉ ၼႃႇ။ မီးၼႃႈၵၢၼ်ၸိူင်ႉႁိုဝ်ၶႃႈ၊ မီးလွင်ႈတၢင်းၸိူင်ႉႁိုဝ်ၶႃႈၼႆႉ တီႈမႃးမိူဝ်ႈၼႆႉၼႆႉ သမ်ႉ မိူဝ်ႈၼႆႉဝၼ်းလီၼေႃႈ ၼႃႇ ယုမ်ႉယုမ်ႉၶူပ်ႇၶူပ်ႇၵေႃႈလၢတ်ႈတေႃႇ။ ပေႃးၵူၼ်းထႆးၵေႃႈ วันนี้วันดีนะ มีธุระอะไร มาถึงนี่เนี่ย มีธุระอะไรครับ ၼႃႇ။ ပေႃးၵူၼ်းတႆးၵေႃႈ မီးလွင်ႈၸိူင်ႉႁိုဝ်ၶႃႈ မီးလွင်ႈတၢင်းၸိူင်ႉႁိုဝ်ၼေႃႈ မိူဝ်ႈၼႆႉမႃးတဵမ်ၸဝ်ႉၶႃႈၼေႃႈ ၼႃႇ မိူဝ်ႈၼႆႉဝႆႉၵၢၼ်ဝႆႉငၢၼ်းႁေမႃးၼေႃႈ မီးလွင်ႈတၢင်းၸိူင်ႉႁိုဝ်ၶႃႈၼႆႉ ၼႃႇ ယုမ်ႉယုမ်ႉၶူပ်ႇၶူပ်ႇၵေႃႈ ၵပ်းသိုပ်ႇၵၼ် ပဵၼ်သထေးယူႇ ပဵၼ်ၵူၼ်းမီးယူႇ ပဵၼ်ၽူႈၼမ်းယူႇ ပဵၼ်ၽူႈဢွၼ်ႁူဝ်ယူႇ ပဵၼ်ပေႃႈလဵင်ႉပိူၼ်ႈယူႇ ၵူၺ်းၵႃႈ ယုမ်ႉယုမ်ႉၶူပ်ႇၶူပ်ႇ တူဝ်ၸဝ်ႈၵဝ်ႇ ယူႇၸမ် ၵူၼ်းႁဵတ်းၵၢၼ်ၸဝ်ႈၵဝ်ႇတႃႇသေႇ။ ၼႆႉပဵၼ်တူဝ်ၼပ်ႉ ဢၼ်လုင်းသြႃႇဢဝ်မႃးပၼ်သူၸဝ်ႈၼႃႇ။ လႄႈဝႃႈ တူဝ်ၼပ်ႉၼႆႉ မီးငိုၼ်း မီးဢမ်းၼၢတ်ႈ မီးၽုင်းတၼ်းၶူဝ်း။ ယဝ်ႉထႅင်ႈ တူဝ်ၼပ်ႉ 8 ၼႆႉ ႁဵတ်းသင်ၵေႃႈ ႁဵတ်းတႄႉ ႁဵတ်းၵၢၼ်ၵေႃႈၵျႃႉ ၼႃႇ။ ဢၼ်ၵူၼ်းတႆးႁဝ်းပိူၼ်ႈဝႃႈ ႁဵတ်းသင်ႁဵတ်းတႄႉတႄႉ ၵိၼ်သဵင်ႈၵေႃႈပေႃးၶၢႆၼႃႇ။ ႁဵတ်းသင်ႁဵတ်းတႄႉတႄႉ ပေႃးၵိၼ်သဵင်ႈၵေႃႈဢဝ်ၶၢႆၼႃႇ လႆႈပဵၼ်သထေး။ ႁဵတ်းသင်ၵေႃႈႁဵတ်းယႂ်ႇႁဵတ်းၼမ် ႁဵတ်းသင်ၵေႃႈႁဵတ်းတႄႉႁဵတ်းဝႃႈ ၸႂ်ထိုင် တူဝ်ထိုင် မိုဝ်းထိုင် ထၢတ်ႈၸႂ် ႁႅင်းၸႂ် ပၢႆးၸႂ် ၵႅၼ်ႇၶႅင် ၼႃႇ။ ပေႃးလွင်ႈႁႃငိုၼ်းၼႆၵေႃႈ ၵျႃႉထူၼ်ႈဢႃႉ ၼႃႇ။ ပေႃးလွင်ႈႁႃငိုၼ်းၵေႃႈ ၵျႃႉထူၼ်ႈဢႃႉ။ ပေႃးလွင်ႈထၢတ်ႈၸႂ်ၵႅၼ်ႇၶႅင်ၵေႃႈ ၵျႃႉထူၼ်ႈဢႃႉ ၼႃႇ။ ပိူၼ်ႈမီး ႁဝ်းၵေႃႈတိုၼ်းမီး၊ ပိူၼ်ႈႁဵတ်းလႆႈ ႁဝ်းၵေႃႈတိုၼ်းႁဵတ်းလႆႈ ၼႃႇ။ ၼႆႉပဵၼ်ၼမ်ႉၸႂ်ၶဝ်။ သဵဝ်ႈၵေႃႈ ပဵၼ်ၵူၼ်းဢၼ်ၵႅၼ်ႇၶႅင် ၼႃႇ။ ပေႃးဝႃႈထၢတ်ႈၸႂ်ၵႅၼ်ႇၶႅင်ၼႆ ႁေႃႈၵႃးၵေႃႈႁတ်း ၼႃႇ၊ ႁေႃႈၵႃးၵေႃႈႁတ်း၊ ၶီႇသပိၼ်းၵေႃႈႁတ်း။ ၵူၼ်းမၢင်ၵေႃႉ ထၢတ်ႈၸႂ်ၶဝ်ဢမ်ႇၵႅၼ်ႇၶႅင် ၶီႇသပိၼ်းၵေႃႈဢမ်ႇႁတ်း ၵူဝ်လူမ်ႉ၊ ၶီႇလူတ်ႉၶိူင်ႈၵေႃႈၵူဝ်လူမ်ႉ၊ ၶီႇၵႃးၵေႃႈဢမ်ႇႁတ်းႁေႃႈ ပေႃးပဵၼ်ထၢတ်ႈၸႂ်ဢွၼ်ႇဢႄ။ ၵူၺ်းၵႃႈ ပေႃးတူဝ်ၼပ်ႉဢၼ်ၼႆႉၼႆႉ ထၢတ်ႈၸႂ်ၵႅၼ်ႇၶႅင် ပၢႆးၸႂ်ၵႅၼ်ႇၶႅင်၊ ထၢတ်ႈၸႂ်ၵႅၼ်ႇၶႅင် ပိင်ႇၺႃႇၵေႃႈပႃး ၺၢၼ်ႇၵေႃႈပႃး လႅတ်းၵေႃႈလႅတ်း လၵ်းၵေႃႈလၵ်း ငိုၼ်းၶမ်းၵေႃႈမီး။ ထမ်ႇမတူၺ်းထႅင်ႈ ၼႃႇ ၵူၼ်းႁဝ်းၶႃႈၼႆႉ ၵူၼ်းႁဝ်းၶႃႈၵိူတ်ႇမႃးၼႆႉ ဢွၵ်းဢေႃႁဝ်းၼႆႉ မၼ်းပဵၼ်ဢွၵ်းဢေႃပိင်ႇၺႃႇ မၼ်းပဵၼ်ၺၢၼ်ႇပိင်ႇၺႃႇ။ ၺၢၼ်ႇပိင်ႇၺႃႇၼႂ်းဢွၵ်းဢေႃႁဝ်းၼႆႉ မီးငိုၼ်းလၢၼ်ႉ မီးငိုၼ်း 10 လၢၼ်ႉ လႆႈၵူႈၵေႃႉ။ ႁဝ်းလူဝ်ႇၸႂ်ႉဢွၵ်းဢေႃႁဝ်း ၸႂ်ႉၺၢၼ်ႇပိင်ႇၺႃႇႁဝ်းႁဵတ်းၵၢၼ် ၼႃႇ။ ၵူၼ်းႁဝ်းၼႆႉ မီးၵႃႈၶၼ်ၵူႈၵေႃႉ ၼႃႇ။ ၵူၼ်းႁဝ်းၼႆႉ မီးၵႃႈၶၼ်ယႂ်ႇၵူႈၵေႃႉ။ ပေႃးမီးၵူၼ်းမႃးထၢမ်သိုဝ်ႉဝႃႈ ဢွၵ်းဢေႃၸဝ်ႈၼႆႉ ၶၢႆပၼ်ၶႃႈႁႄႉလႄႈ လၢၼ်ႉၼိုင်ႈၼႆ ၸွင်ႇၸဝ်ႈၵဝ်ႇတေၶၢႆႁႃႉ ၼႃႇ၊ ၸွင်ႇၸဝ်ႈၵဝ်ႇတေၶၢႆႁိုဝ်။ ပေႃးမီးၵူၼ်းမႃးယွၼ်းသိုဝ်ႉဝႃႈ ဢွၵ်းဢေႃၸဝ်ႈၼႆႉ ၶၢႆပၼ်ၶႃႈႁႄႉလူး လၢၼ်ႉၼိုင်ႈ ၼႃႇ ၸွင်ႇတေၶၢႆ။ မၼ်းၶၢႆ လၢၼ်ႉၼိုင်ႈၵေႃႈ ဢမ်ႇၶၢႆလူး။ ပေႃးၶၢႆဢွၵ်းဢေႃတႄႉ ဢမ်ႇမီးၸႂ်လူး ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢွၵ်းဢေႃႁဝ်းၼႆႉ ၵႃႈၶၼ်ယႂ်ႇ။ ပေႃးႁဝ်းၸႂ်ႉဢွၵ်းဢေႃႁဝ်းႁဵတ်းၵၢၼ် ငိုၼ်း 10 လၢၼ်ႉ ႁဝ်းၵေႃႈမီးလႆႈ ၼႃႇ။ ၵွပ်ႈပိူဝ်ႈႁဝ်းၸႂ်ႉဢွၵ်းဢေႃႁဝ်း ၺၢၼ်ႇပိင်ႇၺႃႇႁဝ်းႁဵတ်းၵၢၼ် ၼႃႇ။ ၵူၼ်းၼႆႉ မီးၵႃႈၶၼ်ၵူႈၵေႃႉ ၼႃႇ၊ မီးၵႃႈၶၼ်ၵူႈၵေႃႉ။ ပေႃးတေဝႃႈ ၵူၼ်းဢမ်ႇမီးဢွၵ်းဢေႃလူင်ၼႆ မၼ်းဢမ်ႇၸႂ်ႈလူး။ မီးဢိူဝ်ႈ ဢွၵ်းဢေႃၶဝ်ၼႃႇ မီးယူႇဢိူဝ်ႈ။ ၵူၺ်းၵႃႈ ပၢႆးဝူၼ်ႉ ဝူၼ်ႉဢမ်ႇမိူၼ်ၵၼ်။ ဢမ်ႇၼၼ်ၵေႃႈ လႆႈၺႃးပိူၼ်ႈၸီႉသင်ႇဝႃႈ တေလႆႈႁဵတ်းၸိူင်ႉၼႆၼႃႇ ၼႃႇ တေလႆႈႁဵတ်းၸိူင်ႉၼႆၼႃႇ ႁဵတ်းလႄႈႁဵတ်းၸွမ်း။ ဢမ်ႇၼၼ်ၵေႃႈ ၸဝ်ႈၵဝ်ႇယိူင်းဢၢၼ်းဝႆႉဝႃႈ ႁဵတ်းၸိူင်ႉၼႆၵွၼ်ႇ၊ ပေႃးႁဵတ်းၸိူင်ႉၼႆယဝ်ႉ ၸင်ႇၵွႆႈႁဵတ်းၸိူင်ႉၼၼ်။ မၼ်းပဵၼ် ၵူၼ်းဢၼ်ၸႂ်ႉဢွၵ်းဢေႃၼၼ်ႉ ၶဝ်ၸႂ်ႉၸွမ်းငဝ်းလၢႆးၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢွၵ်းဢေႃၼႆႉ မီးၵႃႈၶၼ်ဢိူဝ်ႈ။ ၵူၼ်းဢမ်ႇမီးဢွၵ်းဢေႃၼႆႉ ဢမ်ႇၸႂ်ႈ၊ မီးဢိူဝ်ႈ ဢွၵ်းဢေႃမီးၵူႈၵေႃႉ။ ၵႃႈၶၼ်လွင်ႈယႂ်ႇ ယႂ်ႇဢိူဝ်ႈ ယႂ်ႇၵူႈၵေႃႉ။ ပေႃးထၢင်ႇဝႃႈ ၵႃႈၶၼ်ယႂ်ႇ မီးၵူၼ်းၵေႃႉမႃးထၢမ်သိုဝ်ႉ သူၼႆႉ ဢွၵ်းဢေႃသူၼႆႉ မၼ်းၸႂ်ႉဢမ်ႇလႆႈ ၶၢႆပၼ်ၶႃႈႁႂ်ႈလႃႈ လၢၼ်ႉၼိုင်ႈၼႆ ၸွင်ႇသူတေၶၢႆႁိုဝ်။ သူၵေႃႈဢမ်ႇၶၢႆလႆႈလူး လၢၼ်ႉၼိုင်ႈၼႃႇ။ ပေႃးႁဝ်းၸႂ်ႉၵႂႃႇ ႁဝ်းတေလႆႈပဵၼ်လၢႆလၢၼ်ႉ။ ယုင်းၶူပ်းၶႃႈ။ ပေႃးၸိူင်ႉၼၼ်ၵေႃႈ တူဝ်ၼပ်ႉၼႆႉ တူဝ်ၼပ်ႉပႅတ်ႇတူဝ်လဵဝ်ၵေႃႈ ပွင်ႇဝႃႈ မီးငိုၼ်း ႁတ်းႁၢၼ် လႅတ်းသႅဝ်း မီးပိင်ႇၺႃႇ ဢမ်ႇၵူဝ်ၽႂ်ဢႃႉ။ တူဝ်ၼပ်ႉပႅတ်ႇတူဝ်လဵဝ်ၵေႃႈ ၵမ်းၼႆႉ တူဝ်ၼပ်ႉသမ်ႉ ပႅတ်ႇသွင်တူဝ် မႃးၸပ်းၵၼ် ပေႃးၼႆ 88 ပေႃးၼႆ တင်းႁတ်းႁၢၼ် တင်းလႅတ်းသႅဝ်း လွင်ႈဢမ်ႇၵူဝ်ၽႂ် လွင်ႈလႅတ်း လွင်ႈလၵ်း လွင်ႈဢဵၼ်ႁႅင်း လွင်ႈထၢတ်ႈၸႂ်ၼႆႉ ပွင်လႄႈ ပွင်ၵၼ်သွင်ဢၼ်ဢႃႉ။ ပေႃးမီးပႅတ်ႇတူဝ်လဵဝ်ၵေႃႈ ၵျႃႉၼႃႇ၊ ပေႃးသမ်ႉမီးသွင်တူဝ်ၼႆ ၶႅၼ်းၵျႃႉၼႃႇ ပွင်ၵၼ်ထႅင်ႈ။ မၼ်းမိူၼ်ၸိူင်ႉႁိုဝ်ၼႆ သိူဝ်ၼႆႉ ပေႃးမီးတူဝ်လဵဝ်ၼႆၵေႃႈ ႁမ်ႉပေႃးၵျႃႉၼႃႇႁိုင်ၼႃႇ။ ဝူဝ်းၵေႃႈၵူဝ် ဝႃႈသိူဝ်မႃးၼႆ ဝူဝ်းပၢႆႈၵမ်းလဵဝ်။ ၵမ်းၼႆႉသမ်ႉ ပေႃးသိူဝ်ၼႆႉ မီးသွင်တူဝ်ပွင်ၵၼ် ပေႃးၼႆ ၼိုင်ႈၶႅၼ်းၵျႃႉၼႃႇ။ မိူၼ်ၸိူင်ႉၼၼ်ၵႃႈ လုင်းသြႃႇတႅၵ်ႈၼႆႉ တူဝ်ပႅတ်ႇၼႆႉ ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ်။ ပေႃးပႅတ်ႇသွင်တူဝ်မႃးၸပ်းၵၼ် ၼိုင်ႈၶႅၼ်းၶႅမ်ႉၼႃႇ ၼိုင်ႈၶႅၼ်းၵျႃႉ။ တင်းႁတ်းႁၢၼ် တင်းလႅတ်းသႅဝ်း တင်းဢမ်ႇၵူဝ်ၽႂ်ၼၼ်ႉ ႁႅင်းယႂ်ႇၼၼ်ႉ မီးသွင်ႁႅင်းဢႃႉၼႃႇ ပေႃးပႅတ်ႇသွင်တူဝ်။ ၵမ်းၼႆႉ 88 လွင်ႈႁႅင်း လွင်ႈႁတ်းႁၢၼ် လွင်ႈလႅတ်းသႅဝ်း လွင်ႈမၢၵ်ႈမီးၼၼ်ႉ တဵမ်ထူၼ်ႈယဝ်ႉ။ သမ်ႉမႃးၸပ်းထႅင်ႈၵဝ်ႈၼႃႇ 889 ပေႃးၼႆ ၵဝ်ႈၼႆႉသမ်ႉ မိူၼ်ၸိူင်ႉႁိုဝ်ၼႆ ၵဝ်ႈၼႆႉသမ်ႉ ပဵၼ်မိူၼ်ၼင်ႇ ပေႃႈၸဝ်ႈၵျေးၸူး တႅၵ်ႈၼိူင်းဢႃႉ မိူၼ်ၼင်ႇပေႃႈႁဝ်း ပေႃႈႁဝ်းလုၵ်ႈၸၢႆး ပီႈဢၢႆႈႁဝ်းႁေ ႁဝ်းႁေ ပဵၼ်ၵူၼ်းၵျႃႉ ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း ပဵၼ်ၵူၼ်းမၢၵ်ႈၵူၼ်းမီး ပေႃႈႁဝ်းသမ်ႉ ယူႇၸွမ်းႁဝ်းၼႆ မၼ်းမိူၼ်ၸိူင်ႉ ပေႃႈႁဝ်းၼၼ်ႉ ပဵၼ်ဢၼ်ထိင်းႁဝ်းဝႆႉၼႃႇ ပဵၼ်ဢၼ်ထိင်းႁဝ်းဝႆႉ။ ႁဝ်းၵေႃႈ တေထွမ်ႇၵႂၢမ်းပေႃႈႁဝ်း ပေႃးမၢင်မဵဝ်းၵေႃႈ ႁဝ်းၵေႃႈ တိူင်ႇပၢင်ႇပေႃႈႁဝ်း ႁဵတ်းၼႆ မိူၼ်ၸိူင်ႉၼၼ်။ ပေႃးတႅၵ်ႈထႅင်ႈမဵဝ်းၵေႃႈ ၼႂ်းၵျွင်းၼႆႉ မီးမုၼ်ၸၢင်းၸဝ်ႈ၊ မုၼ်ၸၢင်းၸဝ်ႈၼႆႉ ႁဵၼ်းသုင်ၼႃႇဝႃႈ၊ မုၼ်ၸၢင်းၸဝ်ႈၼႆႉ တၢင်းႁူႉယႂ်ႇၼႃႇ၊ ဢၵျၢင်ႉၵေႃႈလီ ၸွမ်းဝိၼႄး သိၼ်ထမ်းၵေႃႈမၼ်ႈ တၢင်းႁူႉၵေႃႈလီ တြႃးၵေႃႈမီး။ မုၼ်ၸၢင်းၸဝ်ႈၼႆႉ ႁဵၼ်းသုင်ၼႃႇၶႃႈ၊ လီၼပ်ႉထိုဝ်ၼႃႇ လီၼပ်ႉယမ်ၼႃႇ မုၼ်ၸၢင်းၸဝ်ႈၼႆႉ။ သမ်ႉမီးသွင်ပႃးၼႃႇ၊ သွင်ပႃးၼႆႉ ၶဝ်ၸဝ်ႈၼႆႉ ၶႅမ်ႉၵူႈမဵဝ်းၼႃႇ ၶႅမ်ႉၵူႈမဵဝ်း။ လွင်ႈႁေႃးတြႃးၵေႃႈၶႅမ်ႉ၊ လွင်ႈသင်ႇသွၼ်ၵေႃႈလီ၊ တူဝ်ၵေႃႈၵျၢင်ႉလီ ၵမ်လီ ၸွမ်းသိၼ်ၸွမ်းထမ်း ၸွမ်းတြႃး မၢၼ်ႇမႅၼ်ႈ ယူႇၼႂ်းဝိၼႄး ဢၼ်လွင်ႈသီႇလ သမႃႇထိ တဵမ်ထူၼ်ႈ သတိပိင်ႇၺႃႇလီ မုၼ်ၸၢင်းသွင်ပႃးၼႆႉ။ သမ်ႉမီးထႅင်ႈ မုၼ်ၸဝ်ႈလူင်၊ မုၼ်ၸဝ်ႈလူင်ၼႆႉ သမ်ႉပဵၼ်ၽူႈဢၼ်မီးတၢင်းႁူႉ ၵူႈပၢႆးပၢႆး ၼမ်ႉၵတ်ႉတဵမ်ထူၼ်ႈ ပိင်ႇၺႃႇတဵမ်ထူၼ်ႈ သိၼ်ထမ်းလီ ပႃႇရမီႇယႂ်ႇ ပေႃးၼႆ။ မုၼ်ၸၢင်းသွင်ပႃးၵေႃႈ ၵျႃႉယူႇ သမ်ႉမႃးပွင်ထႅင်ႈ မုၼ်ၸဝ်ႈလူင်ထႅင်ႈ ပေႃးၼႆ ႁိူဝ်ႈႁိူင်းပိူင်းသႂ် ၽႂ်လႂ်မႃးလူႇမႃးတၢၼ်းၵေႃႈ ၼႅတ်ႈသၢၵ်ႈၸႂ် ႁူမ်ၸူမ်း ယိၼ်းလီ သတ်ႉထႃႇ ႁူဝ်ၸႂ်ၽိူၵ်ႇၸိုၼ်ႈၶၢဝ်သႂ် ၵူႈၵေႃႉ။ ၵွပ်ႈပိူဝ်ႈဝႃႈ မုၼ်ၸဝ်ႈၵေႃႈလီ မုၼ်ၸၢင်းၵေႃႈလီ။ ႁဵတ်းၸိူင်ႉၼၼ်ၼႃႇ တူဝ်ၼပ်ႉၼႆႉ ပႅတ်ႇသွင်တူဝ်ၵေႃႈ ၵျႃႉၼႃႇ သမ်ႉမႃးမီးထႅင်ႈတူဝ်ၵဝ်ႈ ပေႃးၼႆ ၵဝ်ႈၼႆႉ သမ်ႉပဵၼ်ၸိူင်ႉမုၼ်ၸဝ်ႈ ႁဝ်းဝႃႈၼႆၵႃႈ ပုင်ႇၸၢမ်ႇတႅၵ်ႈ မၼ်းၵျႃႉၼႃႇ။ တူဝ်ၵဝ်ႈၼႆႉ မၼ်းပဵၼ် မဵဝ်းထွတ်ႈ မဵဝ်းမျၢတ်ႈ လၢတ်ႈၼႄဢမ်ႇသဵင်ႈလႆႈၼႃႇ။ မဵဝ်းထွတ်ႈ မဵဝ်းမျၢတ်ႈ မိူၼ်ၼင်ႇႁဝ်းဝႃႈ ၸဝ်ႈမျၢတ်ႈၼႆ ႁဝ်းဝႃႈ ၼႂ်းၸႂ်ႁဝ်းၼႆႉ ပိုင်ႈၵုင်ႇၽြႃးမျၢတ်ႈ ပိုင်ႈၵုင်ႇတြႃးမျၢတ်ႈ ပိုင်ႈၵုင်ႇသင်ႇၶႃႇမျၢတ်ႈ ပိုင်ႈၵုင်ႇသြႃႇသမႃးၸဝ်ႈၵျေးၸူး ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ပိုင်ႈၵုင်ႇၶူးဝႃးဢႃႇၸၢၼ်ႇ ၵူႈၸဝ်ႈၵူႈပႃး ပိုင်ႈၵုင်ႇၸဝ်ႈၶုၼ်ၽီၶုၼ်သၢင် ၶုၼ်သိၵျႃးၸဝ်ႈၵျေးၸူး ပိုင်ႈၵုင်ႇၸဝ်ႈလီၽီမျၢတ်ႈၶႃႈ။ မႃးၸွႆႈမႃးထႅမ်ၶႃႈသေၵမ်းၶႃႈ။ ၶႃႈႁဝ်းၵႃႇရဝ ၼပ်ႉယမ် ပိုင်ႈဢိင်ၵိူဝ်းလီၶႃႈ မႃးၸွႆႈၶႃႈသေၵမ်းၶႃႈၼႆ ႁဝ်းၵေႃႈဝႆႈတိူင်ႇတိူင်ႇၸႃႉ။ ၼႆႉပဵၼ်လွင်ႈၽိင်ႈထုင်းႁဝ်း။ ၵမ်းၼႆႉ ႁဝ်းဝႃႈ ၸဝ်ႈထွတ်ႈၸဝ်ႈမျၢတ်ႈၼၼ်ႉၼႆႉ မဵဝ်းလႂ်ၵေႃႈမျၢတ်ႈယူႇၼႃႇ မျၢတ်ႈၵူႈဢၼ် မျၢတ်ႈၵူႈၸဝ်ႈ မျၢတ်ႈၵူႈမဵဝ်း။ တူဝ်ၵဝ်ႈၼႆႉမိူၼ်ၼၼ်ၼႃႇ တူဝ်ၵဝ်ႈၼႆႉ တႅၵ်ႈၼိူင်းဝႃႈ ဢၼ်ထွတ်ႈ ဢၼ်မျၢတ်ႈ ယဝ်ႉၵေႃႈ ဢၵျူဝ်းသမ်ႉပၼ်ၸိူင်ႉႁိုဝ်ၼႆ ဢၵျူဝ်းသမ်ႉ တူဝ်ၵဝ်ႈၼႆႉ ပၼ်လွင်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၼႃႇ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ၸူဝ်ႈၵေႃႈလီ လၢပ်ႈၵေႃႈလီ တူဝ်ၵဝ်ႈၼႆႉ ပၼ်လွင်ႈၶိုၼ်ႈယႂ်ႇမႂ်ႇသုင်ၼႃႇ တူဝ်ၵဝ်ႈၼႆႉ ပၼ်လွင်ႈၶိုၼ်ႈယႂ်ႇမႂ်ႇသုင်။ ၵူၼ်းႁဝ်း သင်ဝႃႈသိုဝ်ႉလႆႈၼႆ ႁႂ်ႈပႃးၵူႈၵေႃႉၼႃႇ တူဝ်ၵဝ်ႈၼႆႉၼႃႇ ႁႂ်ႈပႃးၵူႈၵေႃႉ တူဝ်ၵဝ်ႈ။ တူဝ်ပႅတ်ႇၵေႃႈမီးငိုၼ်း တူဝ်ၵဝ်ႈပၼ်ဢႃႇယုယိုၼ်းယၢဝ်းၼႃႇ။ ပေႃးပဵၼ် 89 98 ၼႆႉ ပွင်ႇဝႃႈ ႁဝ်းၼႆႉၶႅမ်ႉဢဝ်ၼႃႇ။ ပေႃးပဵၼ်ပႅတ်ႇသွင်တူဝ် ၶႅၼ်းၶႅမ်ႉဢဝ် 889 ၼႆႉၶႅၼ်းၶႅမ်ႉ။ ပေႃးပဵၼ်ၵဝ်ႈသွင်တူဝ်ၵေႃႈ ၶႅၼ်းၶႅမ်ႉဢဝ်ၼႃႇ 8899 ပေႃးၼႆ ၵူၺ်းၵႃႈ ႁႃယၢပ်ႇၼႃႇ ၼပ်ႉတေႃႇမီး။ ပေႃးဝႃႈမၼ်းမီးၼႆၵေႃႈ ပွင်ႇဝႃႈလီတႄႉတႄႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးသြႃႇဢဝ်မႃးပၼ်မိူဝ်ႈၼႆႉၵေႃႈ တူဝ်ၼပ်ႉ ၸႂ်ႉလႆႈ ၵူၼ်းယိင်းၵူၼ်းၸၢႆး ၸႂ်ႉလႆႈၼႃႇ ၵူၼ်းယိင်းၵူၼ်းၸၢႆး ၸႂ်ႉလႆႈ ၵူၼ်းမီးငိုၼ်း သထေး ၼိုင်ႈၶႅၼ်းလူဝ်ႇၸႂ်ႉ ပေႃႈလဵင်ႉပိူၼ်ႈ ၼိုင်ႈၶႅၼ်းလူဝ်ႇၸႂ်ႉၼႃႇ။ ၵူၺ်းၵႃႈၼႃႇ ၵူၺ်းၵႃႈ ပေႃးပဵၼ်သၢဝ် ပဵၼ်မၢဝ်ႇတႄႉ ပေႃးပဵၼ်လွၼ်ႇတိုၵ်ႉၶိုၼ်ႈ တိုၵ်ႉၵေႃႉလဵၵ်ႉတႄႉ ဢမ်ႇပႆႇလူဝ်ႇၸႂ်ႉၼႃႇ။ ပေႃးပဵၼ်လွၼ်ႇတိုၵ်ႉ ဢသၢၵ်ႈပႆႇထိုင် 18 တႄႉ ဢမ်ႇလူဝ်ႇၸႂ်ႉၼႃႇ။ ပေႃးဢသၢၵ်ႈပႆႇထိုင် 18 တႄႉ ဢမ်ႇလူဝ်ႇၸႂ်ႉ ပေႃးဝႃႈႁႅင်းၼႃႇ မၼ်းတေပဵၼ်လွၼ်ႇတီႈ ဢမ်ႇထွမ်ႇၽႂ် ဢမ်ႇၵူဝ်ၽြႃး ဢမ်ႇၵူဝ်ၽီႁႅဝ်ႉ ပေႃးၸႂ်ႉၼႃႇ မၼ်းႁႅင်းၼႃႇ လူဝ်ႇလႆႈၸႂ်ႉၵူၼ်းလူင်ၵူၺ်း။ ပေႃးမွၵ်ႈဢသၢၵ်ႈ ပဵၼ်ၵူၼ်းႁႃငိုၼ်းဢဝ်တႄႉၼႃႇ ၽႂ်ၵေႃႈလႆႈ။ ၵမ်ႈၽွင်ႈႁဝ်းဝႃႈ ဢသၢၵ်ႈမွၵ်ႈၵႃႈႁိုဝ် ပေႃးသြႃႇၼႆႉ ပေႃးသြႃႇႁၼ် ၵမ်ႈၽွင်ႈ ဢသၢၵ်ႈ 30 ၼႆႉ ၶဝ်ပေႃးမီးငိုၼ်းၼမ်ၼႃႇဝႃႈၼႃႇ။ ဢသၢၵ်ႈ 30 ၼႆႉ ၶဝ်မီးငိုၼ်းၼမ်ၼႃႇ ၶဝ်မေႃႁႃငိုၼ်းၼႃႇ ၵူၼ်းမၢင်ၵေႃႉၼႆႉ။ ပေႃးၸိူင်ႉၼၼ်လႄႈ ၸႂ်ႉလႄႈၶႃႈ။ ၵွပ်ႈပိူဝ်ႈဝႃႈ ၶဝ်ပဵၼ်ၵူၼ်းႁႃငိုၼ်းလႅတ်း ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း ပဵၼ်ၵူၼ်းႁႃငိုၼ်းၵျႃႉ ႁႃငိုၼ်းလႅတ်း ၼႂ်းတႄႇမိူဝ်ႈၶဝ်ၵေႃႉလဵၵ်ႉဢႃႉၼေႃႈ။ ၽိူဝ်ႇမႃးထိုင်ဢသၢၵ်ႈ 30 ၼႆႉ ၶဝ်သမ်ႉပေႃးပဵၼ်ၵူၼ်းမီးဢႃႉၼႃႇၼေႃႈ။ ပေႃးၸိူင်ႉၼၼ် ၸႂ်ႉလႆႈၼႃႇ။ ပေႃးတေထၢမ်ဝႃႈ ဢသၢၵ်ႈၵႃႈႁိုဝ် တင်ႈတႄႇလႅပ်ႈႁႃႉ ပေႃးသြႃႇၼႆႉ မၼ်းၵေႃႈယူႇတီႈၼမ်ႉၵတ်ႉၵူၼ်းႁဝ်းၼႃႇၼေႃႈ။ ႁဝ်းၵေႃႈတူၺ်းၵူၼ်းႁဝ်းႁေၵမ်း ၵူၼ်းႁဝ်းၶႃႈၼႆႉ ၼမ်ႉၵတ်ႉၵေႃႈဢမ်ႇပဵင်းၵၼ်၊ တၢင်းၶတ်းၸႂ်ၵေႃႈဢမ်ႇမိူၼ်ၵၼ်၊ တၢင်းယိူင်းဢၢၼ်းၵေႃႈဢမ်ႇမိူၼ်ၵၼ်။ ဢၼ်ယူႇႁိမ်းႁွမ်းႁဝ်းၼႃႇ ဢၼ်ယူႇႁိမ်းႁွမ်းႁဝ်းၼႆႉ လမ်ႇလွင်ႈလိူဝ်ပိူၼ်ႈဢႃႉ ဢၼ်ၼႆႉၵေႃႈဢမ်ႇမိူၼ်ၵၼ်။ သင်ဝႃႈႁဝ်းလႆႈယူႇႁိမ်းႁွမ်းသထေးၼႃႇ ၵူၼ်းမၢၵ်ႈၵူၼ်းမီး ပေႃးၼႆ ၵွပ်ႈပိူဝ်ႈႁဝ်းႁၼ်လၢႆးလၢတ်ႈသထေး လၢႆးယူႇသထေး လၢႆးၵႂႃႇလၢႆးပႆသထေး လၢႆးသထေးႁႃငိုၼ်းၼႆႉ ပေႃးႁဝ်းလႆႈယူႇၸမ်ၶဝ် ႁဝ်းၵေႃႈတေလႆႈမိူၼ်သထေးၵေႃႉၼၼ်ႉ ဢၵျၢင်ႉသထေး ဢၵျၢင်ႉသထေး တၢင်းယၢမ်ႈသထေး တၢင်းႁဵတ်းသထေးၼၼ်ႉ ႁဝ်းလႆႈႁပ်ႉတဵမ်တဵမ်။ ပေႃးၸိူင်ႉၼၼ် ႁဝ်းၵေႃႈတေပဵၼ်သထေးၼႃႇ ႁဝ်းၵေႃႈတေပဵၼ်သထေး။ ၸင်ႇဝႃႈ ႁိမ်းႁွမ်းႁဝ်းၼႆႉ လမ်ႇလွင်ႈဢႃႉ လမ်ႇလွင်ႈတႄႉတႄႉ။ ပေႃးႁဝ်းသမ်ႉၵႂႃႇယူႇၸမ် ၵူၼ်းဢမ်ႇႁူဝ်ဢမ်ႇႁၢင် ပေႃးၼႆၼႃႇ ပေႃးႁဝ်းၵႂႃႇယူႇၸမ် ၵူၼ်းဢမ်ႇႁူဝ်ဢမ်ႇႁၢင် ပေႃးထႅင်ႈ 5 ပီ ႁဝ်းၵေႃႈတေပဵၼ်ၵူၼ်းဢမ်ႇႁူဝ်ဢမ်ႇႁၢင် မိူၼ်ၸိူင်ႉၼၼ်ၼႃႇ။ မၢင်ၵေႃႉၼႆႉ တူဝ်ၶဝ်ၵေႃႈပဵၼ်ၵူၼ်းၼႃႇ တူဝ်ၶဝ်လၢႆလၢႆၵေႃႈပဵၼ်ၵူၼ်း တၢင်းႁဵတ်းဢမ်ႇမိူၼ်ၵူၼ်း တၢင်းလၢတ်ႈဢမ်ႇမိူၼ်ၵူၼ်း တၢင်းယၢမ်ႈ ဢမ်ႇမိူၼ်ၵူၼ်း ဢမ်ႇမိူၼ်ၵူၼ်း။ ၵူၼ်းၸိူဝ်းၼႆႉၼႆႉ ႁဝ်းယႃႇပေယူႇၸမ်လႃးလႃးၼႃႇ။ ပေႃးႁဝ်းလႆႈၵႂႃႇႁူပ်ႉၺႃး ၵူၼ်းၸိူဝ်းလႂ်လႄႈ မၼ်းဢမ်ႇပၼ်လွင်ႈၶိုၼ်ႈယႂ်ႇမႂ်ႇသုင်၊ ၵူၼ်းၸိူဝ်းလႂ်လႄႈ ဢမ်ႇပၼ်လွင်ႈႁဝ်းလႆႈမၢၵ်ႈမီး၊ ၵူၼ်းၸိူဝ်းလႂ်လႄႈ ဢမ်ႇပၼ်ႁဝ်းလွင်ႈၶိုၼ်ႈယႂ်ႇမႂ်ႇသုင်၊ ၵူၼ်းၸိူဝ်းလႂ် ဢမ်ႇပၼ်တၢင်းႁူႉ၊ ၵူၼ်းမဵဝ်းလႂ် ပေႃးႁဝ်းႁဵတ်းၵေႃႉၶဝ် ႁဝ်းဢမ်ႇလႆႈၽွၼ်းလီၼႆ ႁဝ်းၵေႃႈယႃႇပေႁဵတ်းၵေႃႉၼႃႇ၊ ယႃႇပေႁဵတ်းၵေႃႉ၊ ႁဝ်းတေသဵင်ႈၶၢဝ်းယၢမ်းၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် မၼ်းမိူၼ်ၵၼ်ၶႃႈ။ ႁဝ်းၶႃႈတေၸႂ်ႉတူဝ်ၼပ်ႉၼႆႉ ဢသၢၵ်ႈၵႃႈႁိုဝ် ပေႃးၸႃႉတေၸႂ်ႉ 8 8 9 လႆႈၼႆ မၼ်းၵေႃႈယူႇတီႈၵူၼ်းႁဝ်းႁႅမ်ၵမ်း၊ ယူႇတီႈၵူၼ်းႁဝ်း ယူႇတီႈၵူၼ်းႁဝ်းမီးၼမ်ႉၵတ်ႉၵႃႈႁိုဝ်၊ တၢင်းႁဵတ်းတွင်ႈမႅၼ်ႈမဵဝ်းမၼ်း၊ တၢင်းလၢတ်ႈတွင်ႈမႅၼ်ႈမဵဝ်းမၼ်း၊ တၢင်းယိူင်းဢၢၼ်းပဵၼ်ၸိူင်ႉႁိုဝ်၊ တၢင်းယၢမ်ႈပဵၼ်ၸိူင်ႉႁိုဝ်ၼႃႇ၊ လႆႈယႂ်ႇၶိုၼ်ႈမႃးၼႂ်းၵူၼ်းၸိူဝ်းလႂ်ၼႃႇ။ ၵူၼ်းၼႆႉမၼ်းမီးလၢႆၸိူဝ်း၊ မၢင်ၸိူဝ်းၵေႃႈပဵၼ်တမ်ႇငႃႇမူးသိူဝ်း၊ မၢင်ၸိူဝ်းၵေႃႈပဵၼ်ၵူၼ်းၵိၼ်လဝ်ႈ၊ မၢင်ၸိူဝ်းၵေႃႈပဵၼ်ၵူၼ်းတေႃႇလွင်း၊ မၢင်ၸိူဝ်းၵေႃႈပဵၼ်ၵူၼ်းႁဵတ်းၵၢၼ်ယူဝ်းယူဝ်း၊ မၢင်ၸိူဝ်းၵေႃႈ မေႃႁႃတၢင်းၽိတ်းပိူၼ်ႈ မေႃႁႃတၢင်းယုပ်ႈယွမ်းပိူၼ်ႈႁေလႄႈ သေၼႄး။ မၢင်ၵေႃႉၵေႃႈ ပဵၼ်ၵူၼ်းဢၼ် ၶႂ်ႈႁႂ်ႈၵူၼ်းႁဝ်းၶိုၼ်ႈယႂ်ႇမႂ်ႇသုင်၊ မၢင်ၸိူဝ်းၵေႃႈ ၶႂ်ႈႁႂ်ႈၸိူဝ်ႉၸၢတ်ႈႁဝ်းၶိုၼ်ႈယႂ်ႇမႂ်ႇသုင်၊ မၢင်ၸိူဝ်းၵေႃႈ ပဵၼ်ၵူၼ်းသၢင်ႈၸၢတ်ႈ ႁဵတ်းႁႂ်ႈၸၢတ်ႈၶိုၼ်ႈယႂ်ႇမႂ်ႇသုင်။ ပေႃးဝႃႈသၢင်ႈၸၢတ်ႈဢၼ်ဝႃႈၼၼ်ႉ ၵူၼ်းၼႂ်းမိူင်းႁဝ်း ၵူႈၸၢဝ်းၶိူဝ်းၼႆႉ ႁဝ်းႁၵ်ႉၵူႈၵေႃႉ ႁဝ်းၼပ်ႉယမ်ၵူႈၵေႃႉၼႃႇ။ ၵူၼ်းၼႂ်းမိူင်းႁဝ်းၼႆႉ ႁဝ်းႁၵ်ႉၵူႈၵေႃႉ ႁဝ်းၼပ်ႉယမ်ၵူႈၵေႃႉၵူႈၵူၼ်း။ ၼင်ႇႁိုဝ်လႄႈ ၵူၼ်းမိူင်းႁဝ်း လႄႈ ဝၢၼ်ႈမိူင်းႁဝ်း ပေႃးတေၶိုၼ်ႈယႂ်ႇမႂ်ႇသုင် ႁဝ်းၶႃႈလူဝ်ႇၸွႆႈၵၼ်၊ ႁဝ်းၶႃႈလူဝ်ႇၽွမ်ႉၵၼ်၊ ႁဝ်းၶႃႈလူဝ်ႇႁၵ်ႉၵၼ်၊ ႁဝ်းၶႃႈလူဝ်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႃႇ။ ႁဝ်းတေမီးႁႅင်း ၸွႆႈၵၼ်ၵိၼ်ဝၢၼ် ၸွႆႈၵၼ်ႁၢမ်ဝဝ်ၼႃႇ။ ပွင်ၼၵ်း ႁဝ်းၵေႃႈၸွႆႈၵၼ်ႁၢမ် မၼ်းတေဝဝ်၊ ၸွႆႈၵၼ်ဢဝ် ၸဵဝ်းလႆႈ။ ပေႃးႁဝ်းၸွႆႈၵၼ် မၼ်းတေပဵၼ်လွင်ႈလီ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈ ပေႃးတေမႃးတူၺ်းတူဝ်ၼပ်ႉဝႃႈ တူဝ်ၼပ်ႉပေႃႈသြႃႇမႃးပၼ်ၼႆႉ လုၵ်ႈဢွၼ်ႇတႄႉ ဢမ်ႇၸႂ်ႉလႆႈ၊ ပေႃးၵူၼ်းလူင်ၼႆႉ မွၵ်ႈဢသၢၵ်ႈၵႃႈႁိုဝ်ၶႃႈ တေၸႂ်ႉလႆႈၼႆ တူၺ်းၼမ်ႉၵတ်ႉၵူၼ်းႁေၵမ်းၵွၼ်ႇ။ ၼမ်ႉၵတ်ႉၶဝ် လၢႆးႁႃငိုၼ်းၶဝ် ပေႃးၶဝ်ပဵၼ်ၵူၼ်းမေႃႁႃငိုၼ်းၵေႃႈ ၸႂ်ႉလႆႈၶႃႈ။ ၵေႃႈလူဝ်ႇမီးငိုၼ်းၵူႈၵေႃႉၼၼ်ႉၼႃႇၼေႃႈ။ တူဝ်ၼပ်ႉၼႆႉ ပဵၼ်တူဝ်ၼပ်ႉ မီးပႃႇရမီႇ မီးဢမ်းၼၢတ်ႈ မီးၽုင်းတၼ်းၶူဝ်း လႄႈ မီးငိုၼ်းမီးၶမ်းၶႃႈ။ ယဝ်ႉၵေႃႈ လွတ်ႈၽေးၸွမ်း ပဵၼ်ၵူၼ်းၸႂ်ႁတ်းၼႃႇ ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ် ပဵၼ်ၵူၼ်းၸႂ်လီၼႃႇ ပဵၼ်ၵူၼ်းၸႂ်လီ။ ဢဝ်ၶႃႈ ၵမ်းၼႆႉ ပေႃႈမႄႈပီႈၼွင်ႉ မိူဝ်ႈၵႆႈထၢမ်ၶဝ်ႈမႃး မၢႆၽူင်း လုင်းသြႃႇၵေႃႈ ဢမ်ႇတၼ်းလႆႈတူၺ်းပၼ်။ ၵမ်းၼႆႉ ထၢမ်ၶဝ်ႈမႃးလႆႈ ၵူၺ်းၵႃႈ လုင်းသြႃႇ ယွၼ်းမဵတ်ႉတႃႇ ယႂ်ႇယႂ်ႇၼမ်ၼမ် ႁႂ်ႈသူၸဝ်ႈသျႄး ဢွၼ်တၢင်း ၸင်ႇၵွႆႈထၢမ်ၼႃႇ။ ပေႃးတေထၢမ်ပေႃႈသြႃႇၼႆ လူဝ်ႇသျႄးၵွၼ်ႇ။ ပေႃးသျႄး ၸင်ႇၵွႆႈထၢမ်ၶႃႈ။ ၵူတ်းသျႄး ဢွၼ်တၢင်းၶႃႈ။ ဢၼ်ဢထိပ်ႉပႄႇၼႆႉ ပေႃးႁဝ်းၶႃႈၵူတ်းသျႄးၼႆႉ ပွင်ႇဝႃႈ ႁဝ်းၶႃႈၸွႆႈၵၼ်ၶႃႈၼႃႇ။ လုင်းသြႃႇလၢတ်ႈဢုပ်ႇၵူႈဝၼ်းၼႆႉ ပုၼ်ႈတႃႇႁႂ်ႈၵူၼ်းႁူႉၼမ်ၼမ်ၼႃႇ။ သူၸဝ်ႈႁႂ်ႈႁူႉတီႈပွင်ႇၼမ်ၼမ် တူဝ်ၼပ်ႉ တူဝ်ၼိုင်ႈ ပွင်ႇၸိူင်ႉႁိုဝ် တူဝ်သွင် ပွင်ႇၸိူင်ႉႁိုဝ်ၼႆ ႁႂ်ႈသူၸဝ်ႈႁူႉတီႈပွင်ႇမၼ်းၼမ်ၼမ်လႄႈ ပေႃႈသြႃႇဢွၵ်ႇမႃးလၢတ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သူၸဝ်ႈၵူတ်းသျႄးႁေၵမ်းၶႃႈ။ 09668886949 ဢၼ်ၼႆႉလီၶႃႈၼႃႇ လီ ဢၼ်ၼႆႉလီတႄႉတႄႉၶႃႈ။ 96၊ 69 ၼႆႉ ပဵၼ်ၵူၼ်းၸႂ်လီၶႃႈ။ 96 ၼႆႉၼႃႇ၊ 66 ၵေႃႈ ပဵၼ်ၵူၼ်းၵျေႃႇၸႂ်သိူဝ်းၸႂ်ၼႃႇ၊ 68 ပဵၼ်ၵူၼ်းႁႃငိုၼ်းၵျႃႉ၊ 88 ပဵၼ်ၵူၼ်းႁတ်းႁၢၼ်လႅတ်းသႅဝ်း ပဵၼ်ၵူၼ်းမီးႁႅင်း၊ 86 မေႃႁႃငိုၼ်း၊ 69 လႆႈငိုၼ်းလီ၊ 94 ပဵၼ်ၵူၼ်းလႅတ်း၊ 94၊ 49 ၼႆႉ ပဵၼ်ၵူၼ်းလႅတ်းၶႃႈ။ သျႄးပၼ်ယဝ်ႉၶႃႈ ပေႃႈသြႃႇ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ 9 မူင်းပၢႆ။ ဢေႃႈၶႃႈ ပေႃးၼၼ်ၵေႃႈ ၶႃႈႁဝ်းလွမ်တႄႉၵေႃႈ လႅပ်ႈတေတဵမ်ထူၼ်ႈယဝ်ႉၶႃႈၼႃႇ။ 0946864258 ဢၼ်ၼႆႉလီၶႃႈ လီၶႃႈ။ 094417783 ၸႂ်ႈလႄႈၶႃႈ။ 09889988298 ၸႂ်ႈလႄႈၶႃႈ။ ဢဝ်ဝႆႉတၢင်းလင်။ 0984796691 ဢၼ်ၼႆႉၵေႃႈ ၸႂ်ႈလႄႈၶႃႈၼေႃႈ၊ ၸႂ်ႈလႄႈၶႃႈ။ ၵမ်းၼႃႈ ၶႃႈတေၸၢႆႇၵႃႈၼမ်ႉ။ သွင်လင်သွင်ထင်ၵႂႃႇ။ မီးၵူၼ်းမႃးသူင်ႇၼမ်ႉၶႃႈ။ ဢေႃႈၶႃႈ။ 110 บาทครับ ဢၼ်ၼႆႉ မီးပူၼ်ႉတူဝ်ႈၼႆႉၼႃႇ။ ครับผม 0661363948 ဢၼ်ၼႆႉမီး 13 ၼေႃႈ ႁႃမႂ်ႇၶႃႈ။ 0942282965 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 097898 ၼႃႇ 98 ယဝ်ႉၵေႃႈ 2233 ဢၼ်ၼႆႉလီၶႃႈ။ ဢေႃႈ ၶႃႈ ၶွပ်ႈၶုၼ်းၶႃႈ။ ဢၼ်ၼႆႉလီၶႃႈ။ 0978992233 လီၶႃႈ။ တူဝ်ၼပ်ႉ ၸႂ်ႉၸိူင်ႉၼႆလီဢေႃႈ ၼႃႇ ၸႂ်ႉၸိူင်ႉၼႆလီဢေႃႈ။ ပေႃးဝႃႈမီး 998 ယဝ်ႉၵေႃႈ 899 ၼႆႉ လွတ်ႈၽေးလီၼႃႇ လွတ်ႈၽေးလီ ၽေးၼမ်ႉထူမ်ႈ ၾႃႉၽႃႇ ဢိင်ႇသၼ်ႇ တူၼ်ႈမႆႉလူမ်ႉသႂ်ႇ သဝ်ၾႆးလူမ်ႉသႂ်ႇၼႃႇ ပိူၼ်ႈႁွင်ႉၽေးသၽႃႇဝ ၽေးၵိုင်ႉၵၢင်ႉၸိူဝ်းၼႆႉ လွတ်ႈလီလီၶႃႈ ၼႃႇ လွတ်ႈလီလီ ဢမ်ႇၺႃးၶႃႈ။ ၵူၼ်းၸႂ်ႉတူဝ်ၼပ်ႉ 998 ဢမ်ႇၼၼ်ၵေႃႈ 899 ၼႆၶႃႈၼႃႇ။ ဢမ်ႇၼၼ်ၵေႃႈ ဢၼ်ပေႃႈသြႃႇလၢတ်ႈမိူဝ်ႈၼႆႉၵေႃႈ 8899 ႁဵတ်းၼႆၵေႃႈ လွတ်ႈၽေးဢဝ်ဢႃႈ။ ၵမ်းၼႆႉ 9988 ဢၼ်ၼႆႉၵေႃႈ လွတ်ႈၽေးၶႃႈ။ လွတ်ႈၽေးၵေႃႈ လွတ်ႈၽေးလီ ယဝ်ႉၵေႃႈ မီးငိုၼ်း ၼႃႇ မီးငိုၼ်း။ ႁဵတ်းသင်လႄႈ မီးငိုၼ်းၼႆ မၼ်း 9889 ၼႆႉ ပဵၼ်ၵူၼ်းဢၵျၢမ်ႇယႂ်ႇ ပဵၼ်ၵူၼ်းၵျႃႉၼႃႇ ပဵၼ်ၵူၼ်းဢၵျၢမ်ႇယႂ်ႇ။ ၵူၼ်းၼႆႉ ပေႃးပဵၼ်ၵူၼ်းဢၵျၢမ်ႇယႂ်ႇၼႆ ႁဵတ်းသင်ၵေႃႈ ႁဵတ်းယႂ်ႇၼႃႇ ပေႃးလႆႈမႃးၵေႃႈ လႆႈၼမ်ၼႃႇ ၼႃႇ ၵၢၼ်သင်ၵေႃႈယဝ်ႉ မၼ်းတေပဵၼ်ၵူၼ်းဢၵျၢမ်ႇယႂ်ႇ ႁဵတ်းလွင်ႈယႂ်ႇ ႁဵတ်းၵေႃႈႁဵတ်းၼမ်ၼႃႇ ၸိူင်ႉၼၼ်လႄႈ မီးငိုၼ်း။ 08148684334 ၼႃႇ ဢၼ်ၼႆႉ ႁႃမႂ်ႇၵၼ်ၼႃႇ။ 0658247469 ဢၼ်ၼႆႉ လီဢေႃႈၶႃႈ။ 0814868434 ၼႆႉ ႁႃမႂ်ႇၶႃႈ ၼႃႇ ႁႃမႂ်ႇ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ 0652509164။ ၵမ်ႉၸႂ်ၼႃႇ ၶႂ်ႈၸႂ်ႉၵေႃႈၸႂ်ႉလႆႈ။ ပေႃးဝႃႈ ၼႂ်းတူဝ်ၼပ်ႉ ၵူႈတူဝ်ၵူႈတူဝ်ၼႆႉ 05 09 ၼႆႉၼႃႇ 8 မၼ်းဢမ်ႇယႂ်ႇ လႄႈ ၶႂ်ႈၸႂ်ႉၵေႃႈၸႂ်ႉလႆႈ။ ပေႃးဝႃႈ ပေႃးပဵၼ်ယေႃးၵႃႇမႃးၼႆၵေႃႈ ပေႃး 09 ၼႆႉ ပေႃးပဵၼ်ယေႃးၵႃႇၼႆႉ ယႃႈၵေႃႈဢမ်ႇလူဝ်ႇၵိၼ် ႁႂ်ႈၼင်ႈဝႆႈၽြႃး ဝႆႈၽြႃးၼမ်ၼမ် ၼႃႇ သူတ်ႇမုၼ်းၼမ်ၼမ် ဝႆႈၽြႃးၼမ်ၼမ် ဝႆႈၽြႃးၼမ်ၼမ် ၼင်ႈသမႃႇထိ ၼပ်ႉမၢၵ်ႇႁေ ဝႆႈၽြႃးႁေ ယၢတ်ႇၼမ်ႉ ဝူၺ်ႇၵုသူဝ်ႇႁေၼႆႉ ႁဵတ်းႁေ 7 ဝၼ်း 9 ဝၼ်း မၼ်းၵေႃႈၶိုၼ်းႁၢႆၶိုၼ်းၵေႃႉလဵဝ်မၼ်းၶႃႈ။ ဢၼ်ၼႆႉပိူၼ်ႈႁွင်ႉဝႃႈ 09 09 90 ၼႆႉ မၼ်းပိူၼ်ႈၵူဝ် ၸႂ်ႉလႆႈ။ ပေႃးပဵၼ်ယေႃးၵႃႇမႃးၵေႃႈ ဢမ်ႇလူဝ်ႇၵိၼ်ယႃႈၼႃႇ။ ပေႃးၵိၼ်ယႃႈတႄႉ မၼ်းသႅင်ႇႁၢင်ႈၵၼ်ၼႃႇ တင်းပဵၼ်ယေႃးၵႃႇ ၵေႃႈဝႃႈ မၼ်းတၢမ်ႇပၼ်မႃးၼႃႇ ၼႂ်း 09 ၼႃႇ။ ပေႃးပဵၼ် 0 ၼႆႉ ပဵၼ်ယေႃးၵႃႇၵူႈတီႈဢႃႉ တႄႇဝႃႈ ပေႃးပဵၼ်မႃးၵေႃႈ ၶိုၼ်းဝႆႈၽြႃးႁေ ႁဵတ်းၶဝ်ႈလီၽၵ်းဝၢၼ် လွင်းသွမ်းႁေ ယၢတ်ႇၼမ်ႉ ဝူၺ်ႇၵုသူဝ်ႇႁေ ၸိူင်ႉၼႆၵေႃႈ ႁၢႆၶိုၼ်း။ ၼႆႉပိူၼ်ႈႁွင်ႉ 09။ 082 7169 438 ၵေႃႈ မၼ်းမီးငိုၼ်းၶႃႈ မၼ်းမီးငိုၼ်း။ ပေႃးၶႂ်ႈမီးငိုၼ်းၼႆ လူဝ်ႇႁႃႁႅင်းၶႅမ်ႉလိူဝ်ၼႆႉၶႃႈၼႃႇ။ တူဝ်ငိုၼ်းမၼ်း ပႆႇပႃးၶႃႈ။ 69 တႄႉၸႂ်ႈ တႄႉမၼ်းမီး 12 ၶႃႈ။ မၼ်းမီး 27 ၶႃႈ။ ပေႃးမီး 27 ၼႆ မၼ်းပဵၼ်မိူၼ်ၼင်ႇ ႁဵတ်းၽေးၺႃးၵိူဝ်ၼႆဝႃႈ မၼ်းမီးငိုၼ်းၼႃႇ။ 27 ၼႆ မိူၼ်ႁဵတ်းၽေးၺႃးၵိူဝ်။ ပေႃးလႆႈငိုၼ်းမႃးၵေႃႈ ဢမ်ႇႁူႉ ဢမ်ႇတၼ်းသိုဝ်ႉၵေႃႈ သိုဝ်ႉသႃႇၵႂႃႇ သဵင်ႈပႅတ်ႈႁေ ၼႆပိူၼ်ႈႁွင်ႉဝႃႈ 27။ 27 မိူၼ်ႁဵတ်းၽေးၺႃးၵိူဝ်။ မိူဝ်ႈလႂ်မီးငိုၼ်းမႃးၵေႃႈ လၢႆးသဵင်ၵေႃႈမႃး လၢႆးၸၢႆႇၵေႃႈပေႃႇ လၢႆးၸႂ်ႉၵေႃႈမီး မၼ်းပဵၼ်သထေးလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈၸႂ်ႉ 27 ၼႃႇ 27 ႁေ 72 ႁႂ်ႈပိူၼ်ႈၸႂ်ႉ။ 092 492 9282 ဢၼ်ၼႆႉၸႂ်ႉလႆႈၶႃႈ။ 094 831 4104 ႁႃမႂ်ႇၶႃႈ။ 081 637 3256 ႁႃမႂ်ႇၶႃႈ။ 094 277 57662 ႁႃမႂ်ႇၶႃႈ။ 080 597 5187 ႁႃမႂ်ႇၶႃႈ။ 098 876 35686 ႁႃမႂ်ႇၶႃႈ။ 088 011 0094 ႁႃမႂ်ႇၶႃႈ။ 099 656 74663 ႁႃမႂ်ႇၶႃႈ။ ပေႃးဝႃႈ ၼႂ်းၵၢင်မၼ်းမီး 67 ဢႃႉ 67 ဢမ်ႇၼၼ်ၵေႃႈ 76 ၼႆႉ ပိူၼ်ႈၸႂ်ႉ။ ၵွပ်ႈပိူဝ်ႈဝႃႈ ပိူၼ်ႈဝႃႈ ၺႃးၽေး မၼ်းပဵၼ်မူၺ်ႉလူင်ၶႃႈ။ 080 597 6897 ႁႃမႂ်ႇၶႃႈ။ 098 479 6691 ၸႂ်ႉလႆႈၶႃႈ။ 099 334 8121 ႁႃမႂ်ႇၶႃႈ။ 095 119 6924 ၸႂ်ႉလႆႈၶႃႈ။ ၶႅမ်ႉ 099 319 2088 ႁႃမႂ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 09458929924 ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0994897829 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 099489829 လီတႄႉတႄႉၶႃႈ။ ယိၼ်းၸူမ်းတႄႉတႄႉၶႃႈ။ မႂ်ႇသုင်ၶႃႈ။ 0979359144 ဢၼ်ၼႆႉလီၶႃႈ။ 09263757574 ႁႃမႂ်ႇၶႃႈ။ 09263757574 ႁႃမႂ်ႇၶႃႈ။ 0958788996 ၼႃႇ ၶႅမ်ႉတႄႉတႄႉ လီတႄႉတႄႉၶႃႈ လီတႄႉတႄႉ လီတႄႉတႄႉၶႃႈ။ 099246677266 ႁႃမႂ်ႇၶႃႈ။ 0942820180 2 ႁႃမႂ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၸဝ်ႈၶႃႈ မႂ်ႇသုင် မႂ်ႇသုင်ၵၢင်ၼႂ်ၸဝ်ႈၶႃႈ။ မိူဝ်ႈၼႆႉဝၼ်းလီ ဝၼ်းမီးမင်ႇၵလႃႇလီ မင်ႇၵလႃႇမျၢတ်ႈ။ မိူဝ်ႈၼႆႉဝၼ်းလၢပ်ႈလီ မိူဝ်ႈၼႆႉဝၼ်းလႆႈငိုၼ်းလီ ဝႃႈၸိူင်ႉၼႆ ၵူႈဝၼ်းၵူႈဝၼ်းၼႃႇ။ မိူဝ်ႈၼႆႉဝၼ်းလီ မိူဝ်ႈၼႆႉဝၼ်းလၢပ်ႈလီ မိူဝ်ႈၼႆႉၶိုၼ်ႈယႂ်ႇမႂ်ႇသုင် မိူဝ်ႈၼႆႉလႆႈလၢပ်ႈလီ ဝႃႈၵူႈဝၼ်း။ ဝၼ်းၼီႉဝၼ်းလီ သီႇမင်ႇၵလႃႇ ၸူင်မႃးပၢင်ၵိူတ်ႇ ၵႄႇၶႃႈၽၸဝ်ႈ တူၺ်းထိူဝ်ႇ ဢုင်ႇ ၼမေႃး ပုတ်ႉထႃႇယ ဝႃႈၸိူင်ႉၼႆဝႃႈ။ ၶဝ်လွတ်ႈၵႃႇထႃႇၼႃႇ။ ပေႃးဝႃႈၵႃႇထႃႇၼႆႉ ဢၼ်ငၢႆႈလိူဝ်ပိူၼ်ႈၼႆႉ ဝႃႈၸပ်းသူပ်းတႃႇသေႇၼႆႉ ၼမေႃး ပုတ်ႉထႃႇယ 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 ဝႃႈၸပ်းသူပ်းတႃႇသေႇၼႃႇ။ ပေႃးဝႃႈၸပ်းသူပ်းတႃႇသေႇၼႆ လွတ်ႈၽေးလီၼႃႇ။ ၵူၼ်းသိုၵ်းတႆးႁဝ်း ဢၼ်တိုၵ်းၵၼ်ၼၼ်ႉၵေႃႈ တင်းသွင်ၸုမ်းၵေႃႈ ပဵၼ်တႆးၼင်ႇၵၼ်ၼႆၵေႃႈ တၢင်းပုၼ်ႉၵေႃႈတႆး တၢင်းၼႆႉၵေႃႈတႆး။ သူၸဝ်ႈလွတ်ႈၵႃႇထႃႇသေ ယိုဝ်းၵွင်ႈဢႃႈ မၢၵ်ႇၵွင်ႈတႄႉ တေပိဝ်ၵႂႃႇၼႂ်းလူမ်းၼႂ်းၽႃႉ မၼ်းတိူဝ်ႉၽႂ်ႁေၵေႃႉ ၽၢႆႇလႂ်ၵေႃႈ ဢမ်ႇတၢႆႁေၵေႃႉၶႃႈ။ လွတ်ႈၸိူင်ႉၼႆၶႃႈ လွတ်ႈယူႇတင်းဝၼ်းတင်းဝၼ်းဢႃႈ။ ပေႃးသဵင်ၵွင်ႈတႅၵ်ႇၵေႃႈ ဝႃႈၸပ်းသူပ်းဢႃႈ ၼမေႃး ပုတ်ႉထႃႇယ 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 ၼႆ ဝႃႈၸပ်းသူပ်းတႃႇသေႇၼႃႇ ဝႃႈၸပ်းသူပ်းတႃႇသေႇ။ ပေႃးႁဝ်းဝႃႈၸပ်းသူပ်းၼႆ ႁဝ်းၵႂႃႇလႂ်ၵေႃႈ ႁဝ်းလွတ်ႈၽေးလီၼႃႇ ၼႆ ပဵၼ် ၼမေႃး ပုတ်ႉထႃႇယ ၼႆလီၼႃႇ။ ပေႃးပဵၼ်ၵူၼ်းႁႃငိုၼ်းၵေႃႈ ဝႃႈၼႂ်းၸႂ်ႁဝ်းတႃႇသေႇ ႁဝ်းၵႃႉႁဝ်းၶၢႆ ၶၢႆတၢင်းၶၢႆယူႇၵေႃႈယဝ်ႉ ထွၼ်ငိုၼ်းထွၼ်တၢင်းၵေႃႈယဝ်ႉ ဢၢၼ်းငိုၼ်းပိူၼ်ႈၵေႃႈယဝ်ႉ ထွၼ်ငိုၼ်းပိူၼ်ႈၵေႃႈယဝ်ႉၼႃႇ ႁဝ်းၵေႃႈဝႃႈၸပ်းသူပ်းၸိူင်ႉၼၼ် ၵႃႉၶၢႆၵေႃႈၶၢႆလီ။ ပေႃးႁဝ်းႁေႃႈၵႃး ႁဝ်းႁေႃႈႁဵတ်းၼႆ ႁဝ်းၵေႃႈဝႃႈၵႃႇထႃႇဝႃႈၵႃႈၼႃႇ ၵႂႃႇတေႃႇထိုင်တႃႇလႂ်ၵေႃႈ ႁဝ်းလွတ်ႈၽေး ၵႂႃႇတၢင်းလႂ်ၵေႃႈလွတ်ႈၽေး ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး ၵႂႃႇလီ မႃးလွတ်ႈ ၵႂႃႇႁွတ်ႈ မႃးထိုင် လွတ်ႈၽေး လွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ယူႇတီႈလႂ်ၵေႃႈလွတ်ႈၽေး လွတ်ႈၵႃႇထႃႇၼႆႉတိၵ်းတိၵ်းၼႃႇ ဝႃႈၸပ်းသူပ်းတိၵ်းတိၵ်း။ ပေႃးမေႃၼႃႇ ပေႃးမေႃ ၼမေႃး ပုတ်ႉထႃႇယ ၼႆႉ ပိူၼ်ႈ ပေႃးႁဝ်းမေႃၼႃႇ ပိူၼ်ႈဝႃႈ ၼမေႃး ပုတ်ႉထႃႇယ မိူဝ်ႈၼႆႉ လၢပ်ႈလီ၊ ၼမေႃး ပုတ်ႉထႃႇယ မိူဝ်ႈၼႆႉ မဵတ်ႉတႃႇလီ၊ ၼမေႃး ပုတ်ႉထႃႇယ မိူဝ်ႈၼႆႉ လႆႈငိုၼ်းလီ ဝႃႈၸိူင်ႉၼႆၼႃႇ။ ၵႂၢမ်းထႆးၼႆႉၼႃႇ ပိူၼ်ႈဝႃႈ ၼမဵတ်ႉတႃႇ ၼႆဝႃႈ၊ ၼမဵတ်ႉတႃႇ မေႃးၵရုၼႃႇ ၼႆဝႃႈ။ ၼမဵတ်ႉတႃႇၼႆႉ ပဵၼ် ၼမေႃး ပုတ်ႉထႃႇယ ၼၼ်ႉၼႃႇ၊ ၼမဵတ်ႉတႃႇ မေႃးၵရုၼႃႇၼႆႉ မၼ်းပဵၼ် ၼမေႃး ၼၼ်ႉၼႃႇ၊ ၼမေႃးၼႆႉ မေႃးမဵတ်ႉတႃႇ၊ ၼမဵတ်ႉတႃႇ မေႃးၵရုၼႃႇ ၼႃႇ။ ၼမေႃး ပု ၼႃႇ၊ ပုၼႆႉ ယိၼ်းလီ ၼႆဝႃႈ၊ ပုၼႆႉ ယိၼ်းလီ ႁူမ်ၸူမ်းၼၼ်ႉၼႃႇ၊ ပုယိၼ်းလီ ၼႆဝႃႈ။ ၼမေႃး ပုတ်ႉထႃႇ ၼႃႇ၊ ထႃႇၼႆႉ ဢဵတ်းလူ ၼႆဝႃႈ၊ ပေႃးထႃႇၼႆႉ ဢဵတ်းလူ ၼႃႇ။ ၼမေႃး ပုတ်ႉထႃႇယ ၼႃႇ၊ ယၼႆႉ ပွင်ႇဝႃႈ မုတိတႃႇ ဝႃႈ။ ဢၼ်ၼႆႉ ပိူၼ်ႈသႂ်ႇတီႈ ၼမေႃး ပုတ်ႉထႃႇယ ႁႂ်ႈလွတ်ႈ၊ ဢၼ်ပိူၼ်ႈလွတ်ႈၵူႈဝၼ်းၼၼ်ႉၼႃႇ ပိူၼ်ႈဝႃႈၸပ်းသူပ်းဢႃႈ။ မိူဝ်ႈၼႆႉ ပေႃႈသြႃႇမိူင်းလီ ဢဝ်မႃးသွၼ်ပၼ်သူၸဝ်ႈ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း၊ ဢမ်ႇဝႃႈပဵၼ်ၵူၼ်းႁိူၼ်း ဢမ်ႇဝႃႈပဵၼ်ၵူၼ်းႁႃငိုၼ်း ဢမ်ႇဝႃႈပဵၼ်ၵူၼ်းႁဵတ်းၵၢၼ်သင်ၵေႃႈယဝ်ႉ လွတ်ႈၸပ်းသူပ်း ဝႃႈၸပ်းသူပ်းတႃႇသေႇ၊ ယႃႇပေလူင် ယႃႇပေလိုမ်းလႃးလႃးၼႃႇ၊ ယႃႇပေလိုမ်းလႃးလႃး ဝႃႈတႃႇသေႇႁႂ်ႈၼႆႉၼႃႇ၊ ဝႃႈၸပ်းသူပ်း။ ၼမေႃး ပုတ်ႉထႃႇယ၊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  ၼမေႃး ပုတ်ႉထႃႇယ ၼႆ ဝႃႈၸိူင်ႉၼၼ်ၼႃႇ၊ ဝႃႈၸပ်းသူပ်းတႃႇသေႇ။ ဝႃႈၼႂ်းၸႂ်ၵေႃႈလႆႈၼႃႇ၊ ပေႃးႁဝ်းဢမ်ႇၶႂ်ႈပၼ်ပိူၼ်ႈယိၼ်းၵေႃႈ ဝႃႈၼႂ်းၸႂ်ၵေႃႈလႆႈ။ 081-395-0986 ႁႃမႂ်ႇၶႃႈ။ 099-268-7329 ႁႃမႂ်ႇၶႃႈ။ 093-150-8958 ႁႃမႂ်ႇၶႃႈ။ 093-150-8959 ႁႃမႂ်ႇၶႃႈ။ 093-150-8959 ႁႃမႂ်ႇၶႃႈၼႃႇ။ 093-150-8959 ႁႃမႂ်ႇၶႃႈ။ 093-150-8959 ႁႃမႂ်ႇၶႃႈ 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 ပေႃႈမႄႈပီႈၼွင်ႉၶဝ်။ 083-319-9942 ၼႆၶႃႈဝႃႈ ႁႃမႂ်ႇၶႃႈ။ ပေႃးဝႃႈ 31 ဢပျတ်ႈ 31 13 ၼႆႉ ဢပျတ်ႈမၼ်းတေပၼ် တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ဢမ်ႇမီးလၢပ်ႈ ယဝ်ႉၵေႃႈ မီးၽေး ၼႆၶႃႈၼေႃႈ။ ပေႃးၽႂ်မီး 13 ဢမ်ႇၼၼ်ၵေႃႈ 31 ၼႆႉ ပဵၼ်ၵူၼ်းတေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ဢမ်ႇမီးလၢပ်ႈ ယဝ်ႉၵေႃႈ မီးၽေး ၼႆၶႃႈ။ ၼၼ်ႉၵေႃႈ ယႃႇပေၸႂ်ႉၵၼ်ၼႃႇ။ ၼႂ်းၸဵတ်းတူဝ်ၼႆႉၵေႃႈ ၼႂ်းၸဵတ်းတူဝ်ၼၼ်ႉ ယႃႇႁႂ်ႈမီး ၼႂ်းၸဵတ်းတူဝ်ၼႃႇ ၼႂ်းၸဵတ်းတူဝ် ၼႂ်းၸဵတ်းတူဝ် ယႃႇႁႂ်ႈမီး။ ဢၼ်တီႈပၼ်ၽွၼ်းလီ ဢၼ်ပၼ်ၽွၼ်းလီ ၵၼ်တေႃႇၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ ပေႃးဝႃႈ ၵၢင်ၼႂ်ၸဝ်ႉ ပေႃႈသြႃႇမႃးတီႈၸၼ်ႉတႂ်ႈ ႁႂ်ႈလႆႈမႃးထၢႆႇထွတ်ႈသူတ်းတီႈၼႆႈၼႆႉ လုၵ်ႈဢွၼ်ႇၶဝ်ၵႂႃႇႁုင်ၶဝ်ႈႁုင်ၽၵ်း တႄႉ မီးပေႃႈသြႃႇၵေႃႉလဵဝ် ပေႃးၶႅၵ်ႇမႃးၵေႃႈ လႆႈၵႂႃႇႁဵတ်းၼႃႈၵၢၼ် ပိူၼ်ႈမႃးသူင်ႇ မီးလႂ်ၵေႃႈ လႆႈၵႂႃႇႁပ်ႉ။ 0867982293 ႁႃမႂ်ႇၶႃႈၼႃႈ။ 6776 ၼႆႉ ပိူၼ်ႈလီၸႂ်ႉ၊ 6776 ၼႆႉ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ပႆႇထိုင်ၶိင်ႇတၢႆၵေႃႈလႆႈတၢႆ၊ ၵေႃႉႁၵ်ႉၵၼ် လႆႈၽၢတ်ႇလႆႈယၢၼ်ၵၼ်ၶႃႈ။ 76 67 ၼႆႉ ယႃႇပေၸႂ်ႉၶႃႈ ဝႄႈႁႄႉၼေႃႈ။ 0993348121 ႁႃမႂ်ႇၶႃႈ။ 0990780129 ႁႃမႂ်ႇၶႃႈၼႃႈ။ 0612388552 ႁႃမႂ်ႇၶႃႈ။ ပေႃးဝႃႈမီး 12၊ 12 21 ၼႆႉ ပိူၼ်ႈႁၵ်ႉၼႃႈ ပိူၼ်ႈႁၵ်ႉ။ 12 လႄႈ 21 ၼႆႉ ပိူၼ်ႈႁၵ်ႉ၊ ၽႂ်ၵေႃႈဢမ်ႇႁၵ်ႉ။ တူဝ်ၼိုင်ႈၼႆႉ ပဵၼ်တႃဝၼ်း၊ တူဝ်သွင်ၼႆႉ မၼ်းပဵၼ်လိူၼ်။ ၶဝ်သွင်ၵေႃႉ ယူႇၸွမ်းၵၼ်ဢမ်ႇလႆႈၶႃႈ။ ၵေႃႉၼိုင်ႈမႃးၵၢင်ဝၼ်း၊ ၵေႃႉၼိုင်ႈမႃးၵၢင်ၶိုၼ်း။ တႃဝၼ်းမႃးမိူဝ်ႈၵၢင်ဝၼ်း၊ လိူၼ်မႃးမိူဝ်ႈၵၢင်ၶိုၼ်း။ တူဝ်ၼိုင်ႈတင်းတူဝ်သွင်ၼႆႉ ၶဝ်မီးဢပုမ်ႇမႃးတႄႇမိူဝ်ႈၵွၼ်ႇ ၶဝ်ဢမ်ႇမႅၼ်ႈၵၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼိုင်ႈတူဝ်သွင်ၼႆႉ ယႃႇပေၸႂ်ႉၼႃႈ၊ ၸႂ်ႉၸပ်းၵၼ်ဢမ်ႇလႆႈၶႃႈ။ မႂ်ႇသုင်ၶႃႈ။ ၽွင်းတိုၵ်ႉႁႃငိုၼ်း ႁူႉတိုၼ်းလူဝ်ႇၼႃႇ ၶႅမ်ႉၵႄႈၼေႃႈ။ ၽွင်းတိုၵ်ႉႁႃငိုၼ်းၼႃႇၶႃႈ၊ ၽွင်းတိုၵ်ႉႁႃငိုၼ်း ႁူႉတိုၼ်းလူဝ်ႇ။ 0612388552 ႁႃမႂ်ႇၶႃႈ။ ပေႃးမီး 12 ၼႆႉ ပိူၼ်ႈလီၸႂ်ႉၶႃႈၼႃႇ ႁႃမႂ်ႇၼႃႇ။ 0612388552 ႁႃမႂ်ႇၶႃႈ။ 082157646754 ႁႃမႂ်ႇၶႃႈ။ 0991425477 ႁႃမႂ်ႇၶႃႈ။ ဢေႃႈ ၵၼ်တေႃႇၶႃႈ ၶႅမ်ႉမႃးၶႃႈ။ 0991425477 ၶႅမ်ႉမႃးၶႃႈ။ 0991425477 ၸႂ်ႈလႄႈၶႃႈ ၸႂ်ႈလႄႈၶႃႈ ၼႃႇ ၶႅမ်ႉမႃးၶႃႈ။ 0991425477 ၸႂ်ႈလႄႈၶႃႈ ၼႃႇ။ 0948874334 ႁႃမႂ်ႇၶႃႈ။ 0994916337 ႁႃမႂ်ႇၶႃႈ။ 066617649940 ႁႃမႂ်ႇၶႃႈ။ 0641453350 ႁႃမႂ်ႇၶႃႈ။ 0989241915 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ 0989241491 ၶႃႈ ဢၼ်ၼႆႉလီဢႃႈ လီတႄႉတႄႉၶႃႈ ၶႅမ်ႉတႄႉတႄႉၼႃႇ ၶႅမ်ႉတႄႉတႄႉၶႃႈ။ 0990891183 ႁႃမႂ်ႇၶႃႈ။ 0975955198 ႁႃမႂ်ႇၶႃႈ။ တၼ်းၼေႃႈႁႃႉ။ ပေႃးၼၼ်ၵေႃႈ ပေႃႈသြႃႇမိူင်းလီ ဢွၵ်ႇမႃးလၢတ်ႈပၼ် ႁႅင်းထၢတ်ႈတူဝ်ၼပ်ႉ ပၼ်ပေႃႈမႄႈပီႈၼွင်ႉၶဝ် ၵႃႈၼႆႉၵွၼ်ႇၶႃႈၼေႃႈ။ တေဢဝ်မႃးတင်းၸဝ်ႈ 0969882879 လီၶႃႈ။ 0969882879 ပဵၼ်သထေးတူင်ႇဢႃႉ။ 096 ၵေႃႈ 98828789 ၼႆႉ ပဵၼ်သထေးတူင်ႇၶႃႈ။ လီယဝ်ႉၶႃႈ လီတႄႉတႄႉၶႃႈၼႃႈ။ ၶႃႈႁဝ်း သြႃႇမိူင်းလီ တူၺ်းႁႅင်းထၢတ်ႈတူဝ်ၼပ်ႉ သြႃႇၶူးမိူင်းလီ တူၺ်းႁႅင်းထၢတ်ႈတူဝ်ၼပ်ႉ မႂ်ႇသုင်ၶႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ႁႂ်ႈႁၵ်ႉၵၼ် ႁႂ်ႈၽွမ်ႉၵၼ် ႁႂ်ႈမေႃႁၵ်ႉၵၼ် ႁႂ်ႈမေႃၽွမ်ႉၵၼ် ႁႂ်ႈပႃးၵၼ်ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီၵိၼ်ဝၢၼ် ႁႂ်ႈလႆႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။